ဢူဝ်ႇၶေႇ ထၢမ်မႃးၼႃႈ။ ဝႃႈမႃးၼႃႈ။ ဢူဝ်ႇၶေႇ မိူဝ်ႈၼႆႉၵေႃႈ တေမႃးထၢမ်ၵႂၢမ်းထၢမ်ၵၼ်ၼႃႈ၊ ပေႃးတေဝႃႈ မၼ်းတေတွပ်ႇဢဝ် ၼႂ်းၵႃႈၶၼႅၼ်း 10 ၶၼႅၼ်းၼႆႉ ပၼ်ၶၼႅၼ်းတူဝ်ၸဝ်ႈၵဝ်ႇၵႃႈၶႃႈ။ 10 ၶၼႅၼ်းၼႃႇ။ 10 ႁႂ်ႈ 20။ ႁူႉတူဝ်တဵမ်မႃးလႄႈဝႃႈ တူဝ်ၸဝ်ႈၵဝ်ႇႁၢင်ႈလီလႄႈ ပဵၼ်ၵူၼ်းၼႃႈႁၵ်ႉဢႃႈ။ ႁူႉတဵမ်မႃးၵိူတ်ႇဢႃႈ။ ဢေႃႈ ဝူၼ်ႉဝႃႈ ဢၼ်လႂ်ပဵၼ်သၼေႇ မၼ်းၵေႃႈ မွၵ်ႇၼႃႈတႃႁၢင်ႈလီ တူဝ်ၸဝ်ႈၵဝ်ႇဢႃႈ။ မွၵ်ႇၼႃႈႁႃႉ။ ၵႂၢမ်းလၢတ်ႈယူႇ။ ၼႆ ၸၢမ်းလၢတ်ႈတေႃႇၵွင်ႈႁဝ်းဢိတ်းၼိုင်ႈၶႃႈလူးဢႃႈ။ ၵေႃႈ ၼႆႉ ဢူဝ်ႇၶေႇ ပေႃးၼၼ် သင်ဝႃႈ ၵိူတ်ႇမႃးပဵၼ်ၵူၼ်းမၢၵ်ႈမီးၵေႃႈ ဝႃႈဢမ်ႇႁၢင်ႈလီ၊ ယဝ်ႉၵိူတ်ႇမႃးပဵၼ်ၵူၼ်းၽၢၼ်ၵေႃႈ ဝႃႈႁၢင်ႈလီ။ လိူၵ်ႈယၢပ်ႇတႄႉၵႂႃႇၼႆႉဝႃႈ။ ၶေႃႈသွင်။ ဝၢဝ်း ၵိူတ်ႇမႃးမၢၵ်ႈမီးၼႆၼႃႇ။ ဢူဝ်ႈ ဢူဝ်ႇၶေႇ ဢူဝ်ႇၶေႇ ဢူဝ်ႇၶေႇ။ ၵေႃႈမၢၵ်ႈမီးၵေႃႈ လႆႈၸွႆႈထႅမ်ပိူၼ်ႈလူး။ ၵူၺ်းၵႃႈ မၼ်းၸင်ႇဝႃႈ ႁဝ်းတေပႆၵႂႃႇလီလီၼႆလႄႈ ႁမ်ႉၵႂႃႇထူပ်းၺႃး ၵေႃႉဢၼ်ၸဝ်ႈၵဝ်ႇလႆႈၸႂ် လႆႈၸႂ်ၼႆ တေၶႃႈ။ လၵ်းလမ်ယၵ်ႉတူၺ်းယူႇ။ ယၵ်ႉတူၺ်း ဢမ်ႇႁတ်းလၢတ်ႈတေႃႇဝႃႈၼၼ်။ သင်လိူၵ်ႈလႆႈ ၼႂ်းၵႄႈၵၢင် ၽူႈၸၢႆးႁၢင်ႈလီ ၵူၺ်းၵႃႈႁမ်ႉပဵၼ်ၵူၼ်းၽၢၼ် လႄႈ ၽူႈၸၢႆးမၢၵ်ႈမီး ၵူၺ်းၵႃႈႁမ်ႉႁၢင်ႈၸႃႉ တေလိူၵ်ႈၵေႃႉလႂ်ၶႃႈ။ ၵႂၢမ်းထၢမ်မၼ်းငၢႆႈငၢႆႈၵၼ်မူတ်းလႄႈ။ ဢဝ်မၢၵ်ႈမီးႁၢင်ႈလီၵေႃႈလႆႈဝႃႈ။ လႆႈငိုၼ်း 10 လၢၼ်ႉဝၢတ်ႇ ၵူၺ်းၵႃႈဝႃႈ ဢႃႇယုလႄႈၼႃႈတႃသူတေၵႄႇထဝ်ႈ 10 ပီၼႆ ၸွင်ႇတေဢဝ်ၼႄႇ။ ဢဝ်ၵႅဝ်ႈၵႃႈ။ ယႃႇဝႃႈ 10 လၢၼ်ႉလႃႈ လၢၼ်ႉၵေႃႈဢဝ်။ ၵေႃႈလဵဝ်ၼႃႇ ပၼ်ငိုၼ်း။ ၵေႃႈမီးဢၵျၢင်ႉတၢင်းယၢမ်ႈဢၼ်ၼၼ်ႉ ဢၼ်တီႈတူဝ်ၸဝ်ႈၵဝ်ႇဝူၼ်ႉဝႃႈ လႆႈၸႂ်ၼႂ်းလွင်ႈတၢင်းႁဵတ်းတူဝ်ၸဝ်ႈၵဝ်ႇဢႃႈ။ တပိတ်ႉတပွတ်း။ တပိတ်ႉတပွတ်း။ ၸွင်ႇမီးတၢင်းၵိၼ်ဢၼ်လႆႈၸႂ်ၵိၼ်ၽွင်ႈၶႃႈ။ မီး ၵိၼ်လႆႈၵူႈလွင်ႈဢႃႈဝႃႈ။ မၵ်ႉၵူႈလွင်ႈဢႃႈ။ ယင်း ၵမ်းၼႆႉ ပေႃး ၵႂႃႇတၢႆဢႃႈ။ သဝၢတ်ႇတီႇၶႃႈ။